မႂ်ႇသုင်ၶႃႈ။ တွၼ်ႈၼႆႉ မီးၶၢဝ်ႇငၢဝ်းၾူၼ်လူမ်း မႃးပွင်ႇလႅင်းပၼ် ၾၢင်ႉထိုင်ပၼ် ပီႈၼွင်ႉႁဝ်းၶႃႈဢေႃႈ။ မိူဝ်ႈၼႆႉၵမ်းလဵဝ်ၶႃႈ ဝၼ်းထီႉ 20 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁွင်ႈၵၢၼ်ၾၢႆႇၾိင်ႈၾႃႉတႃႇသီႇ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ထိုင်ပၼ် ၵူၼ်းဝၢၼ်ႈၵူၼ်းမိူင်းဝႃႈ တေၸၢင်ႈမီးၾူၼ်တူၵ်းၵႂႃႇလၢႆလၢႆပိုၼ်ႉတီႈ ၾူၼ်တူၵ်းလၢႆလၢႆၵူၺ်းဢမ်ႇၵႃး တေၸၢင်ႈမီးပႃး လူမ်းလူင်ဝႃႈ မၢၵ်ႇႁဵပ်းဝႃႈ ၾႃႉၽႃႇ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၼႂ်းဝၼ်းထီႉ 23 တေႃႇထိုင် 25 လိူၼ်ထူၼ်ႈ 2 ပီ 2026 ၼႆႉ တီႈမိူင်းထႆး တၢင်းပွတ်းတွၼ်ႈၼိူဝ်ၶႃႈၼေႃႈ ဢၼ်ၼႆႉၼႆႉ ၸၢင်ႈၺႃးလူမ်းလႅင်ႉလူင်ၶႃႈၼေႃႈ ၾူၼ်လူင် လူမ်းလူင် ၾႃႉၽႃႇ ႁူမ်ႈပႃးထိုင် မၢၵ်ႇႁဵပ်းတူၵ်း မၢင်ပိုၼ်ႉတီႈၼႆၶႃႈဢေႃႈ။ မိူၼ်ၼင်ႇတီႈၼႂ်းၸႄႈတွၼ်ႈမႄႈႁွင်ႈသွၼ် ၵဵင်းမႂ်ႇ ၵဵင်းႁၢႆး လမ်းပူၼ်း လမ်းပၢင်း လႄႈ တၢၵ်ႇ ဝႃႈၼင်ႇၼႆၶႃႈ။ ပေႃးဝႃႈပိုၼ်ႉတီႈၸိူဝ်းၼႆႉၼႆၸိုင်ၼႆ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈဢၼ်ယူႇဝႆႉတီႈ မိူင်းတႆးပွတ်းဢွၵ်ႇၶူင်းၶႃႈၼေႃႈ မိူင်းတႆးပွတ်းၸၢၼ်း ဝႃႈသင်ဝႃႈၸိူဝ်းၼႆႉၵေႃႈ ႁႂ်ႈလႆႈၾၢင်ႉသတိပႃး ၵဵဝ်ႇလူၺ်ႈလွင်ႈၾူၼ်လူင်လူမ်းလူင် ၼႂ်းပွၵ်ႈၵမ်းၼႆႉပႃးသေၵမ်းၼႆၶႃႈဢေႃႈ။ ဢိင်ၼိူဝ်ၾူၼ်လူင်လူမ်းလူင် တေမႃးၸိူင်ႉၼင်ႇၼႆသေဢဝ်လႄႈၼႆ ယွၼ်းႁႂ်ႈပီႈၼွင်ႉႁဝ်းၶႃႈၶဝ် လႆႈႁပ်ႉႁူႉႁေလႄႈ ႁၢင်ႈႁႅၼ်းတူဝ်တၼ်းႁပ်ႉမိုဝ်းသေၵမ်းၼႆၶႃႈၼေႃႈ။ ဢမ်ႇဝႃႈပီႈၼွင်ႉႁဝ်းၶႃႈ တေဢွၵ်ႇတၢင်းဢွၵ်ႇတၢင်းၵႂႃႇတႂ်ႈမိူင်းၼိူဝ်ႁႃႉ လွင်ႈၵၢၼ်ၽုၵ်ႇသွမ်ႈႁႃႉ ပႃးၸဵမ်ၸွမ်းႁေႃၸွမ်းႁိူၼ်း ပီႈၼွင်ႉႁဝ်းၶႃႈၼၼ်ႉ ယႃႇလိုမ်းၵူတ်ႇထတ်းတူၺ်းၶႃႈၼေႃႈ ဝႃႈၸွင်ႇမၼ်းၶိုင်ၶမ်ႈ ၸွင်ႇမၼ်းႁႅင်း မၼ်းၸွင်ႇၶၢမ်ႇလႆႈလူမ်းႁႃႉ ဢမ်ႇၼၼ်ၵေႃႈ တူၼ်ႈမႆႉတူၼ်ႈတွၵ်ႇ ဢၼ်မီးဝႆႉယူႇတီႈႁိမ်းႁွမ်းႁိူၼ်းႁဝ်းၶႃႈၼၼ်ႉ ပေႃးဝႃႈလူမ်းမႃးႁႅင်းၼႆၸိုင် ၸွင်ႇတေၸၢင်ႈလူမ်းၽတ်ႉသႂ်ႇႁိူၼ်းႁေႃ ႁေႃႁိူၼ်းႁဝ်းႁႃႉ လူတ်ႉၵႃးႁႃႉ ၶူဝ်းၶွင်ႁႃႉ သင်ႁႃႉ လႄႈၸိူဝ်းၼႆႉၶႃႈဢေႃႈ။ လိူဝ်သေၼၼ်ႉၵေႃႈ ႁႂ်ႈလႆႈသတိပႃး လွင်ႈပၢႆးယူႇလီ ဢိင်ၼိူဝ်ၾိင်ႈၾႃႉလႅၵ်ႈလၢႆႈ လႄႈၸိူဝ်းၼႆႉၶႃႈၼေႃႈ။ ပေႃးပဵၼ်လႆႈတႄႉၵေႃႈ ယႃႇပေပၼ်ယၢမ်းၾူၼ်ၼႆႉ တေတိူဝ်းလီၼႆၶႃႈဢေႃႈ။ တွၼ်ႈတႃႇမိူင်းထႆးပွတ်းတွၼ်ႈတႂ်ႈၼႆႉ ၼမ်ႉပၢင်ႇလၢႆႇၸၢင်ႈၶိုၼ်ႈသုင် 2 မဵတ်ႉၶႃႈ။ ႁိမ်းႁွမ်းဢၼ်မီးၾူၼ်ၼၼ်ႉသမ်ႉၼႆ ၸၢင်ႈသုင်ထိုင် 2 မဵတ်ႉပၢႆ။ ယွၼ်းႁႂ်ႈပီႈၼွင်ႉႁဝ်းၶဝ် ၸိူဝ်းဢၼ်ႁဵတ်းၵၢၼ်ၼိူဝ်ႁိူဝ်းၼၼ်ႉ မိူဝ်ႈတေဢွၵ်ႇႁိူဝ်းၼႆၵေႃႈ ႁႂ်ႈတူၺ်းသၢႆငၢႆ ၼမ်ႉၶိုၼ်ႈၼမ်ႉလူင်းသေၵမ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ ၶၢဝ်ႇႁူဝ်ၼႆႉတႄႉၶႃႈ ႁၼ်ထိုင်ဝႃႈမၼ်းပဵၼ်ၶၢဝ်ႇလွင်ႈယႂ်ႇၶႃႈၼႃႇ။ ၶႃႈယွၼ်းႁႂ်ႈပီႈၼွင်ႉၶႃႈၶဝ် သိုပ်ႇပိုၼ်ၽႄႈသျႄးၵႂႃႇၶႃႈၼေႃႈ။ သိုပ်ႇမွၵ်ႇလၢတ်ႈပၼ်ၵၼ် ႁႂ်ႈၸၢင်ႈလႆႈႁၢင်ႈႁႅၼ်းတူဝ်တၼ်းႁပ်ႉမိုဝ်းသေၵမ်းၼႆၶႃႈဢေႃႈ။ လူမ်းလူင်ၼႆႉ လီၵူဝ်ၼႃႇၶႃႈၼႃႇ မၢၵ်ႇႁဵပ်းဝႃႈသင်ဝႃႈၸိူင်ႉၼႆၼေႃႈ။ ၸိူင်ႉၼင်ႇဝႃႈၼၼ်ႉယဝ်ႉ လူတ်ႉၵႃးပီႈၼွင်ႉႁဝ်းၶႃႈ ပေႃးဝႃႈၸၢင်ႈၵိုတ်းၼႂ်းႁူမ်ႈၵေႃႈ ၵိုတ်းၼႂ်းႁူမ်ႈၵေႃႈလီၶႃႈၼေႃႈ။ ၵမ်းမႃးၵေႃႈ မၢၵ်ႇႁဵပ်းတူၵ်းလူင်းမႃးႁႅင်းၼႃႇ ၵူဝ်မၼ်းမႃးၽတ်ႉသႂ်ႇမၢၼ်ႇမၼ်းဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼႃႇ။ ယွၼ်းႁႂ်ႈၵူႈၵေႃႉလွတ်ႈၽေးၵၼ်သေၵမ်းၶႃႈ။ ပိုၼ်ႉတီႈတီႈပီႈၼွင်ႉၶႃႈယူႇ ၼႂ်းဝၼ်းမိူဝ်ႈၼႆႉ ၸွင်ႇမီးၾူၼ်ၶႃႈ။ မၢင်တီႈမၢင်တၢင်းၵေႃႈ ၾူၼ်ၵေႃႈတူၵ်းယူႇၼႃႇ ယူႇယဝ်ႉၼႆၶႃႈ။ ဢၼ်တႄႉမၼ်းၼႆႉ သၢႆငၢႆၾူၼ်တေၸၢင်ႈတူၵ်းၼႆႉ မၼ်းတႄႇတင်ႈတႄႇမိူဝ်ႈဝၼ်းထီႉ 18 ၵႂႃႇယဝ်ႉဢႃႈ။ ၵူၺ်းၵႃႈဝႃႈ မိူဝ်ႈၼႆႉသမ်ႉ ပိူၼ်ႈၶိုၼ်းမႃးပိုၼ်ၽၢဝ်ႇထႅင်ႈဝႃႈ ၼႂ်းဝၼ်းထီႉ 23 ထိုင် 25 ၼႆႉ မၼ်းၸၢင်ႈမီးပႃးလူမ်းလူင် မၢၵ်ႇႁဵပ်းလူင် ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။